မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉ ယူႇတီႈၸုမ်းလုၵ်ႈႁဵၼ်း TYC ဝဵင်းမူႇၸေႊလႄႈ ၵူၼ်းမိူင်းၵိုဝ်းၸမ်ၸႂ် ၽူႈတႅမ်ႈႁၢင်ႈလူၼ်ႉ ႁၢၼ်လဵတ်း ႁိုဝ် ၸၢႆးသၢႆလဵတ်ႇ ၸတ်းႁဵတ်းပၼ် ပၢင်လူႇတွၼ်းသွမ်းၸဵတ်း တီႈဝတ်ႉႁူမ်ႈမိူင်း ဝဵင်းမူႇၸေႊ။ ႁဝ်းၶႃႈႁူမ်ႈၵၼ် ပႃးတင်းၵူၼ်း ဢူၺ်းၵေႃႉဢူၺ်းသႄႈ ဢၼ်ႁၵ်ႉႁွမ်မၼ်း ဢၼ်ႁူႉၸၵ်းမၼ်း ဢၼ်ယၢမ်ႈမိုတ်ႈၵိုဝ်းၸမ်ၸႂ်တင်းမၼ်းႁႄ တႆးၵေႃႉတႆးသႄႈမၼ်းႁႄ ႁဝ်းၶႃႈႁူမ်ႈၵၼ်ႁႄ လူႇတၢၼ်း ဢမ်ႇၸႂ်ႈႁူင်းႁဵၼ်းႁဝ်းလၢႆလၢႆ မီးၽုင်းၽိင်ႈဢႃႈၼႃႇ ႁဝ်းမိုတ်ႈၵိုဝ်းၵၼ်လႄႈ ႁၵ်ႉႁွမ်ၵၼ် ၸမ်ၸႂ်ၵၼ်ၼႆ ႁဝ်းႁႅၼ်းလူႇႁႅၼ်းတၢၼ်းပၼ် ဝတ်ႉႁူမ်ႈမိူင်း မူႇၸေႊ။ ၽူႈတႅမ်ႈႁၢင်ႈလူၼ်ႉ ၸိုဝ်ႈသဵင်ယႂ်ႇတူဝ်ႈမိူင်း ႁၢၼ်လဵတ်း ႁိုဝ် ၸၢႆးသၢႆလဵတ်ႇၼႆႉ သဵင်ႈၵမ်သုတ်းမုၼ် မိူဝ်ႈဝၼ်းထီႉ 9 တီႈဝဵင်းတူၼ်ႈတီး။ မေႃတႅမ်ႈႁၢင်ႈလူၼ်ႉ ၵႃႇတူၼ်း ၸၢႆးႁၢၼ်လဵတ်း ႁိုဝ် ၸၢႆးသၢႆလဵတ်ႇၼႆႉ ယၢမ်ႈႁပ်ႉၵၢၼ်ၼႂ်းတပ်ႉသိုၵ်းမိူင်းတႆး ဢၼ်ၶုၼ်သႃႇဢွၼ်ႁူဝ် ဝၢႆးၸဝ်ႈၵၢၼ်းယွတ်ႈၽၢတ်ႇဢွၵ်ႇ မၼ်းၸၢႆးလႆႈႁပ်ႉၵၢၼ်တီႈၶၢႆးသိမ်ႇ ငဝ်ႈငုၼ်းတပ်ႉသိုၵ်းၸိုင်ႈတႆး SSNA။ ဝၢႆးလင်ၼၼ်ႉ ယၢမ်ႈႁပ်ႉၵၢၼ်တီႈၸုမ်းၶၢဝ်ႇၽူႈတွႆႇႁွၵ်ႈ တီႈႁွင်ႈၵၢၼ်ၶၢဝ်ႇဢေႇယႃႇဝတီႇ။ ဝၢႆးၼၼ်ႉ သိုပ်ႇသၢင်ႈပၢႆႉတၢင်းၶဝ်ႈဝဵင်း ၼႂ်းၸိုင်ႈတႆးလၢႆလၢႆတီႈ။ မၼ်းၸၢႆးတႅမ်ႈၵႃႇတူၼ်းၵိူဝ်ႉၵၢၼ်မိူင်း တေႃႇထိုင်ၶၢဝ်းယၢမ်းသဵင်ႈသၢႆၸႂ်ၶႃႈဢေႃႈ။ မၼ်းၸၢႆးယၢမ်ႈလႆႈသူးႁႅမ်ႇမႅတ်ႉ တီႈၸုမ်းပၵ်းတႃတူၺ်းသုၼ်ႇလႆႈၵူၼ်း HRW မိူင်းဢမေႇရိၵႃး မိူဝ်ႈပီ 2010။ ၵႃႇတူၼ်းၵိူဝ်ႉၵၢၼ်မိူင်း ဢၼ်မၼ်းၸၢႆးတႅမ်ႈမိူဝ်ႈပၢၼ် ၸွမ်သိုၵ်းၸေႃးမွင်ႇ တၢၼ်းသူၺ်ႇ ၶိၼ်ႇယုၼ်ႉ ပၼ်သိုပ်ႇပၢၼ် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ၸိုဝ်ႈသဵင်လိုဝ်းလင်လႄႈ ၵူၼ်းႁူႉၸၵ်းၼမ် ၼႂ်းမိူင်းမၢၼ်ႈၵူၺ်းဢမ်ႇၵႃး ပဵၼ်ထိုင်ၸၼ်ႉလုမ်ႈၾႃႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။